ဢွင်ႇမိူင်း မႃးၼႆႉလႄႈ။ ယႃႇ ယုင်ႈၵိုၼ်း။ ဢီႈသင်ပႆမႃးၼၢၼ်းမႃးၼႆႉ။ ၵဝ်ၵႂႃႇသိုဝ်ႉၽူင်းမႃးၼႆႉ ၵႃႈဝႆႉၵွၼ်ႇၼႆႉၼႃႇ။ ဢူၺ်းလူး ၸိူင်ႉၼႆမၼ်းၼႄၵဝ်ၼႆႉ။ တႃႇတေလႆႈၼႆႉမႃးၼႆႉ မၼ်းထၢင်ႇႁၢင်ႈထုၵ်ႇထုၵ်ႇပေႃးပေႃးဝႆႉႁၼ်ႉၼႆႁႃႉ။ ၵဝ်ႁဵတ်းၵၢၼ်တင်းလိူၼ်ၼႆႉ တင်းတႃႇတေသိုဝ်ႉၼႆႉ ၵဝ်လႆႈၵိၼ်ၼမ်ႉၽိတ်ႉၵူႈၼႂ်ၼႆႉ။ ၵဝ်ဢမ်ႇၶႂ်ႈႁူႉ မႂ်းၶႂ်ႈၵိၼ်ၼမ်ႉၽိတ်ႉယၢင်ႇၵေႃႈယဝ်ႉ မိူဝ်ႈလဵဝ်ၼႆႉ ၵဝ်တွင်ႉမႆႈၶဝ်ႈၼႃႇၼႆႉ။ ၵႂႃႇသိုဝ်ႉမႃးပၼ်ၵဝ်လႆႈမႃး။ မီးလၢႆလၢႆငိုၼ်းမႂ်း။ ဢိူဝ်ႈ ဢီႈသင်။ ၵဝ်ႁဵတ်းႁိုဝ်မီးငိုၼ်း ၵဝ်ပေႃးၵႂႃႇသိုဝ်ႉၽူင်း ၵဝ်ငိုၼ်းၵဝ်သဵင်ႈမူတ်းယဝ်ႉၼႆႉ။ လၢတ်ႈၸိူင်ႉၼႆတႃႇသေႇ ၵဝ်တေၵႂႃႇသိုဝ်ႉႁင်းၵူၺ်းၵဝ်။ ဢိူဝ်ႈ ႁဵတ်းၼႆၵႃႈ။ ၸၢင်ႈလႅဝ်ၼႆႉ ၵႅမ်ႇလႃႇၼႆႉဝႃႈ ၵႅမ်ႇလႃႇ ၵႅမ်ႇလီဢႃႈ မူႇၵူႈလဵဝ်ၵၼ်ႁွင်ႉ ပဵၼ်ၶွင်ၶဝ်ဝႆႉ။ ဢူဝ်ႈ မႅပ်ႈလိၼ်ႉ လႆႈမိူၼ်မႅပ်ႈလိၼ်ႉ။ ႁဵတ်းၼႆလႃႇ။ ဢိူဝ်ႈ ႁဵတ်းၼႆၵွၼ်ႇလႄႈ။ ၵမ်းၼႆႉ ထၢႆႇဝီႇတီႇဢူဝ်ႇမႃးၵမ်းၼႆႉ။ ဝီႇတီႇဢူဝ်ႇလႅၼ်ႈ လႅၼ်ႈ လႅၼ်ႈ လႅၼ်ႈ။ ၸဵမ်ၼႆႉ ပိတ်းၼႆႉ။ ၽူင်းၵဝ် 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 ၵႂႃႇ ၵႂႃႇလႄႈၼႆႉ။ လႆႈတၢင်းၼိူဝ်ၵေႃႈဢမ်ႇလႆႈ လႆႈတၢင်းသၢႆႉၵေႃႈဢမ်ႇလႆႈ တၢင်းၶႂႃၵေႃႈဢမ်ႇလႆႈ မၼ်းလူဝ်ႇလႆႈယွမ်းဢႃႈ။ ၵေႃႈမႃးယွမ်း တၢင်းၵႂႃႇဝၼ်းၼႆႉ ၶဝ်ၸႂ်ႉဝႃႈ ဝႃႈဢူၼ်လင်မႃးယဝ်ႉႁႃႉ။ မၼ်းယူႇၼႂ်းၵွင်ႈၽွင်ႈၶဝ် မၼ်းယူႇၼႂ်းၵူႈ ပၵ်းမိူဝ်ႈဢႃႈ။ တီႈလႂ်ၵေႃႈၵေႃႈ ဢူဝ်ႈ မႃးလႄႈ မႂ်းမေႃဝႆႉၼႆဢႃႈၼႆႉ။ မႃးလႄႈ ဢၢႆႈ ၶႂ်ႈႁႂ်ႈလႃႇဝႃႈ ႁႃၵူၼ်းၵိၼ်ၼႃႇ။ ၼႆႉမၢင်တႄႉၼႆႉ ၽူင်းၵေႃႈၵွႆ တင်းၼၼ်ႉၵေႃႈ ၵွမ်ႉၶျွၵ်ႉၵွၼ်ႇမႃး မႃးလႄႈ။ မႂ်းဢဝ်ၶဵဝ်ႈၶွၼ်းၼႆႉ ဢီႈၼႆႉ။ မႃးလႄႈ။ ပိူင်။ ယၢင်ႇၼႆႉ မႃးယုင်ႈၵႂႃႇထႅင်ႈၼႆႉ တွင်းဝႆႉ ယႃႇမႃးယုင်ႈၵႂႃႇထႅင်ႈ မိူဝ်းၼႃႈမႃးၸဵပ်းၼႆႉၵွၼ်ႇၼေႃႈ။ မႂ်းၽိတ်းပိူၼ်ႈၶႃႈ ယူႇလီလူး။ မႂ်းၵႂႃႇလႂ်မႃးၼႆႉႁႃႉ။ ၵွၼ်ႇလဵဝ်မႃးၵေႃႈ မႃး မႃး ၼႆႉၵေႃႈ ဢွင်ႇမိူင်း ပဵၼ်သင်ၽွင်ႈၼႆႉ။ ၶဵဝ်ႈၵပ်းၶွၼ်း ၵေႃႈၵပ်းၽိတ်းမႄႈယိင်းယၢင်ႇလႃႇၼႆႉ။ ဢလူဝ်း တႆးၵေႃႈၸဵပ်း မႃးဝႃႈၼႆထႅင်ႈဢေႃႈ။ ဢလူဝ်း လႃႇလႃႇ။ ဢဝ်လႄႈ ဢဝ်ၽူင်းလႄႈ။ ၽူင်းၵေႃႈၵွႆ။ ဢူဝ်ႈ ဢိူဝ်ႈ မႃးပိုတ်ႇထႅင်ႈ ၵွႆထႅင်ႈဢေႃႈၼႆႉ။ မႃးၵႂႃႇ။ ယွၵ်ႇဢေႃႈ ယွၵ်ႇဢေႃႈမႃး။ ဢၼ်တီႈၼၼ်ႈၼႆႉ ၶႃႈပဵၼ်မိူင်း ၸႂ်ၼႃႇ ႁဝ်းတေဝႃႈ တီႈမိူင်းၼႆႉ မိူင်းၸိူင်ႉၼႆ။ ၸိူင်ႉၼၼ်ၵေႃႈ ပေႃးတၢင်းၵေႃႈ တေမိူဝ်းသူင်ႇၼႆ။ ဝႃႈၼႆ လီမေႃ ၵႂႃႇၽိတ်းပိူၼ်ႈတိင်ႇတိင်ႇ မိူဝ်ႈၼၼ်ႉၵေႃႈ ၵႂႃႇၸႂ်မႂ်း မႂ်းၵေႃႈၽိတ်းပိူၼ်ႈႁႅင်း။ ၽိတ်းယဝ်ႉ ပိူၼ်ႈဢဝ်လွင်ႈဢဝ်ၸႂ်လႃႈ။ ပေႃးတၢင်းၵေႃႈ ၽိတ်းတီႈၵႂႃႇသူင်ႇၼႆ။ ဢူၺ်း ဢီႈၼႆႉ မၼ်းဢဝ်ၽူင်းၵႂႃႇၵွႆမၼ်းၵႆၼႆႉ။ ႁိူၺ်း ႁိူၺ်း ၸႂ်ႈ တႆးၵေႃႉ ပီႈၼွင်ႉသင်လႆႈ။ မႂ်း ပီႈၵေႃႉလဵၵ်ႉ မိူဝ်းၼႃႈမႃးၵႂႃႇ ပေႃးၸႂ်မႂ်းၵႂႃႇၼႃႈ။ ဢိူဝ်ႈ ၵႂႃႇ မိူဝ်း လၢတ်ႈၼမ်လႃႈ။ ႁႃႉ ဢီႈသင်ၼႆႉ။ ဢိူဝ်ႈ မႃးလႄႈ မႃးလႄႈ။ တွင်ႉၵေႃႈၸဵပ်း ၽူင်းၵေႃႈၵွႆ ၵွႆမိူဝ်းပႆ။ ဢႅင်ႇ ပီႈဝူင်းလိူၼ် မီးၵူၼ်းတၵ်းၼွင်ႉၽိတ်းတီႈလဵဝ်ၼႃႇ ၼွင်ႉပွင်ႇၸႂ်ဝႃႈ။ ဢိူဝ်ႈ ပီႈၵေႃႈပွင်ႇၸႂ် ၸဵမ်ၵူၼ်းထၢမ်ၽိတ်းၼွင်ႉတိၵ်းတိၵ်းၵၼ်ၼႃႇ လၢႆပွၵ်ႈၵေႃႈၼႃႇ သွင်ပွၵ်ႈပႃးၼႆႉၵေႃႈၼႃႇ။ ဢိူဝ်ႈ မၼ်းပီႈဝူင်းလိူၼ် ၸၢင်ႈၵူၼ်းလူး။ ၼၼ်ႉၼႃႇ ၵေႃႉမိူၼ်ၼွင်ႉ ပဵၼ်ၵေႃႉၼၼ်ႉၼႃႇ ပဵၼ်ၵေႃႉၼၼ်ႉၵမ်းလဵဝ်။ ႁိူၺ်း မႂ်းလႄႈႁွမ် မၼ်းမႂ်းၵႄႈၼႆႉ ၵေႃႈမီးသွင်ၵေႃႉပီႈၼွင်ႉႁႃႉ။ ဢိူဝ်ႈ ၵူၺ်းၵေႃႈဢမ်ႇပွင်ႇၸႂ် ၵေႃႈဝႃႈ ပိူၼ်ႈဝႃႈ မူႇၼုမ်ႇႁွမ် မူႇၼုမ်ႇႁွမ် ယၢင်ႇၵေႃႈ ၵူၺ်းဢမ်ႇႁူႉယၢင်ႇၼႆၵေႃႈ။ မၼ်းၼွင်ႉတႄႉၼေႃႈ ပဵၼ်ပီႈၼွင်ႉၵၼ်ၼႆဢေႃႈ။ ၼွင်ႉဢမ်ႇလႆႈယိၼ်းမႅဝ်းဢႃႈၼႃႇ။ ဢၼ်ၼၢင်းပဵၼ်မိူၼ်ၼွင်ႉ ဢူၺ်း ဢမ်ႇလမ်လပ်းပႆႇပွင်ႇၼႃႇ ဝႃႈပီႈၼွင်ႉၼႃႇ။ မိူဝ်းထၢမ်ဢူႈသူတူၺ်းၼႄႇ။ ဢိူဝ်ႈ ပႃးသူထၢမ် ႁႃၵႂႃႇပၼ်။ ဢႃႈ မႃးလၢင်ႉမိုဝ်း။ ဢိူဝ်ႈ ၵႂႃႇ မိူဝ်းၵႂႃႇ မိူဝ်းလႆႈပၼ်ၼၼ်ႉၵေႃႈ။ ယင်းၵေႃႈဢမ်ႇႁူႉတီႈဝူင်းလိူၼ် ႁူႉၸႃႉဝႆႉလႃႈ။ ဢူဝ်ႈ ၵမ်းၸႂ် ႁူႉ ၵဝ်ဝႃႈတႄႉ ပိူၼ်ႈၵေႃႈပဵၼ်ပေႃႈမႄႈလဵဝ်ၵၼ်ယူႇ။ ဢူၺ်း ဢမ်ႇလႃႈလႄႈပေႃႈ။ ယႃႇ ယႃႇ ၵႃႈၼၼ်ႉ။